ပီႈၼွင်ႉတႆး ၽူႈထွမ်ႇငိၼ်းသဵင်တႆး သႃႇသၼႃႇၶရိတ်ႉႁဝ်းၶႃႈ ဢမျႃးတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁႂ်ႈလႆႈပဵၼ်ဝၼ်းဢၼ်သႃႇယႃႇမူၼ်ႈပျေႃႇ လီၸူမ်းလီသိူဝ်းၼႃႇ၊ ႁႂ်ႈလႆႈပဵၼ်ဝၼ်းဢၼ်မီးမင်ႇၵလႃႇတၢင်းလီ ပုၼ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈလႅၼ်သေၵမ်းၶႃႈ။ ႁဝ်းၶႃႈသူးတွင်း ယႃႇႁႂ်ႈလႆႈမီးတၢင်းမႆႈတၢင်းၶီ၊ ယႃႇႁႂ်ႈလႆႈမီးတုၵ်ႉၶသင်လႄႈ၊ ယႃႇႁႂ်ႈလႆႈမီးတၢင်းယၢပ်ႇတၢင်းၽိုတ်ႇ၊ ယႃႇပေႁႂ်ႈလႆႈထူပ်းၺႃးၽေးၶဵၼ်သေၸိူဝ်ႉသေမဵဝ်းသေလႄႈ ႁႂ်ႈၵႂႃႇလီမႃးႁွတ်ႈ ၶိုၼ်ႈယႂ်ႇမႂ်ႇသုင်ၵၼ်သေၵမ်းဝႃႈၼႆ ႁဝ်းၶႃႈ မူႇၸုမ်းသႃႇသၼႃႇၶရိတ်ႉ သူးတွင်းမႅတ်ႉတႃႇသူင်ႇထိုင်ယူႇၶႃႈ။ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇသုင် ႁွင်ႉသဵင်ၵႂၢမ်းတႆးလႄႈ ႁွတ်ႈတွၼ်ႈသူဢေႃႈ။ ယႃႇႁႂ်ႈမီးတၢင်းတုၵ်ႉၶ ၸႂ်ၸၢင်ႈဝႆႉၸႂ်ၼႃႇ မီးတၢင်းၸႂ်ၸူမ်းၸိူဝ်းၵၼ်ၶႃႈၼႃႇ။ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇသုင်။ ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢမျႃးတင်းလၢႆၶႃႈ မႂ်ႇသုင်ၶႃႈ။ ၽြႃးၸဝ်ႈယေႇသု မၼ်းၸဝ်ႈ သင်ႇလၢတ်ႈဝႆႉၵႃႈတီႈႁဝ်းၶႃႈဝႆႉဝႃႈ ႁဝ်းၶႃႈတေလႆႈသူးတွင်း လဝ်ႈယွၼ်းတိူင်ႇႁႃ ၽြႃးၸဝ်ႈယေႇသုၵူၺ်းဢမ်ႇၵႃး ႁဝ်းၶႃႈတေလႆႈ ၽတ်းဢၢၼ်ႇၵျၢမ်းလိၵ်ႈ ဢၼ်ပဵၼ် ၼုၵ်ႈၵပၢတ်ႈ ၵျၢမ်းတြႃး ၽြႃးပဵၼ်ၸဝ်ႈ ၵူႈမိူဝ်ႈၵူႈဝၼ်း ဝႃႈၼႆၶႃႈ။ တၢင်းဢၼ်သူးတွင်း ဢိၵ်ႇတင်း တၢင်းဢၼ်ၽတ်းဢၢၼ်ႇၵျၢမ်းလိၵ်ႈၼႆႉၸိုင် မိူၼ်ၸိူင်ႉၼင်ႇ ၵိၼ်ၶဝ်ႈၵိၼ်ၼမ်ႉၶႃႈယဝ်ႉ။ မိူၼ်ၸိူင်ႉၼင်ႇ ပႆတိၼ်ပႆတၢင်း သၢႆႉၶႂႃသၢႆႉၶႂႃၸိူင်ႉၼႆ တေလႆႈၸွမ်းၵၼ်ၵႂႃႇ။ ႁဝ်းၶႃႈတေလႆႈႁဵတ်းတၢင်းဢၼ်သူးတွင်းလၢႆလၢႆၵူၺ်းဢမ်ႇၵႃး တေလႆႈမီးတၢင်းဢၼ်ၽတ်းဢၢၼ်ႇၵျၢမ်းလိၵ်ႈ ဢၼ်ပဵၼ်ၼုၵ်ႈၵပၢတ်ႈၵျၢမ်းတြႃး ၽြႃးပဵၼ်ၸဝ်ႈၶႃႈ။ ပေႃးႁဵတ်းၼႆၸိုင် ႁဝ်းၶႃႈၸိူဝ်းၼႆႉ တေလႆႈပီဢဵၼ်ႁႅင်း မင်ႇၵလႃႇတၢင်းလီတီႈ ၽြႃးၸဝ်ႈယေႇသုယူႇၶႃႈဢေႃႈ။ ၵႃႈၼႂ်းၵျၢမ်းၸဝ်ႈလုၵႃႇ မၢႆ 21 ၶေႃႈ 36 ၼၼ်ႉ မီးဝႆႉဝႃႈ ၼင်ႇႁိုဝ်သူတၵ်းပႄႉၼႅင်ႇ ႁႂ်ႈလႆႈမီးတၢင်းဢၼ်ၵၢင်းလွတ်ႈတင်း လွင်ႈတၢင်းဢၼ်ပဵၼ်မႃးၸိူဝ်းၼၼ်ႉလႄႈ ႁွတ်ႈထိုင်ၵႃႈတီႈၽၢႆႇၼႃႈလုၵ်ႈၵူၼ်းၸိုင် သူးတွင်းတႃႇသေႇလႄႈ ပႂ်ႉထႃႈယူႇတႃႉ ဝႃႈၼႆၶႃႈ။ တီႈၼႂ်းၵျၢမ်းၸဝ်ႈလုၵႃႇ မၢႆ 22 ၶေႃႈ 40 ၼၼ်ႉၵေႃႈ မီးဝႆႉဝႃႈ မၼ်းၸဝ်ႈႁွတ်ႈၵႃႈတီႈၼၼ်ႉသေ လၢတ်ႈလႄႈဝႃႈ ၼင်ႇႁိုဝ်သူတၵ်းဢမ်ႇလႆႈၶၢမ်ႇတၢင်းဢၼ်ၸၢမ်းတူၺ်းယႃႉယုၵ်ႉၸိုင် ဢွၼ်ၵၼ်သူးတွင်းတႃႉ ဝႃႈၼင်ႇၼႆဢေႃႈ။ တီႈၼႂ်းၵျၢမ်းၸဝ်ႈလုၵႃႇ မၢႆ 10 ၶေႃႈ 2 ၼၼ်ႉဝႃႈ မၼ်းၸဝ်ႈလၢတ်ႈတီႈၶဝ်ဝႃႈ ၶဝ်ႈဢၼ်လီပၢတ်ႇၼၼ်ႉ မီးၼမ်ၼႃႇဢေႃႈ၊ ၵူၼ်းပၢတ်ႇၶဝ်ႈၸမ်ႉ မီးၵႄႇၼႃႇဢေႃႈ။ ပိူဝ်ႈၼႆလႄႈ ၼင်ႇႁိုဝ်တၵ်းပွႆႇၸႂ်ႉၵူၼ်းပၢတ်ႇၶဝ်ႈမႃး ပုၼ်ႈဢၼ်တၵ်းလႆႈပၢတ်ႇၶဝ်ႈၸိုင် သူးတွင်းယွၼ်းတီႈၸဝ်ႈၼႃးတႃႉ ဝႃႈၼႆၶႃႈ။ တီႈၼႂ်းၵျၢမ်းၸဝ်ႈလုၵႃႇ မၢႆ 6 ၶေႃႈ 28 ၼၼ်ႉၵေႃႈ မီးဝႆႉဝႃႈ ႁဵတ်းမႅတ်ႉတႃႇ တီႈၶဝ်ၸိူဝ်းဢၼ်ၵိၼ်ႇလႃႇသူၼၼ်ႉတႃႉ၊ သူးတွင်းပုၼ်ႈၶဝ်ၸိူဝ်းဢၼ်ယႃႉယုၵ်ႉသူၼၼ်ႉတႃႉ ဝႃႈၼႆၶႃႈ။ လွင်ႈတၢင်းဢၼ်သူးတွင်းၼႆႉ ပဵၼ်ဢၼ်ဢယေးယႂ်ႇၼႃႇ ပုၼ်ႈႁဝ်းၶႃႈတႄႉတႄႉၶႃႈၼေႃႈ။ မိူၼ်ၸိူင်ႉၼင်ႇႁဝ်းၶႃႈ သိုပ်ႇလင်ၵၼ်တင်း ၽြႃးပဵၼ်ၸဝ်ႈၶႃႈယဝ်ႉ။ ပေႃးႁဝ်းၶႃႈယင်းဢမ်ႇသိုပ်ႇလင်ၵၼ်တင်းၽြႃးပဵၼ်ၸဝ်ႈ ဝႃႈၼႆၸိုင် ႁဝ်းၶႃႈတေဢမ်ႇမီးဢဵၼ်ႁႅင်း၊ တၼ်းၶူမ်းမၼ်းၸဝ်ႈၼႆႉၵေႃႈ တေဢမ်ႇမီးတီႈႁဝ်း၊ ႁဝ်းၶႃႈတေႁႅင်းဢူၼ်ႈ၊ ႁဝ်းၶႃႈတေပႃးၵႂႃႇၼႂ်းတၢင်းဢၼ်ဢမ်ႇလီဢမ်ႇငၢမ်း၊ တၢင်းဢၼ်ႁၢႆႉမိူၵ်ႈလႄႈ တေလူႉသုမ်းၶႃႈ။ ၵွပ်ႈၼႆ မၼ်းၸဝ်ႈၸင်ႇဝႃႈ သူးတွင်းတႃႇသေႇလႄႈ ပႂ်ႉထႃႈယူႇတႃႉ၊ ၼင်ႇႁိုဝ် တေဢမ်ႇလႆႈၶၢမ်ႇတၢင်းဢၼ်ၸၢမ်းတူၺ်းယႃႉယုၵ်ႉၼၼ်ႉၸိုင် သူးတွင်းတႃႉ ဝႃႈၼႆၶႃႈ။ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈယၢမ်ႈၺႃး တၢင်းဢၼ်ယႃႉဢၼ်ၵဝ်းၼမ်ၼႃႇၶႃႈၼေႃႈ။ တၢင်းဢၼ်မႃးၸူဝ်းႁဝ်းၶႃႈ ႁႂ်ႈႁဝ်းၶႃႈၵႂႃႇႁဵတ်း ဢၼ်ႁၢႆႉဢၼ်မိူၵ်ႈ ဝူတ်ႈဢပျတ်ႈၼႆၵေႃႈ ၼမ်ၼႃႇတႄႉၶႃႈ။ ၼင်ႇႁိုဝ်တေပႄႉ ၼင်ႇႁိုဝ်တေပူၼ်ႉ ဢၼ်လီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈၸိူဝ်းၼၼ်ႉၸိုင် မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈ ၶတ်းၸႂ်ၵျူဝ်းၸႃးၼႆၵေႃႈ ပဵၼ်ဢၼ်ယၢပ်ႇတႄႉ။ ၵူၺ်းၵႃႈ ပေႃးႁဝ်းၶႃႈသူးတွင်း လဝ်ႈယွၼ်းတိူင်ႇႁႃတီႈၽြႃးပဵၼ်ၸဝ်ႈ ဝႃႈၼႆၸိုင် ၽြႃးပဵၼ်ၸဝ်ႈ တေပၼ်ဢဵၼ်ႁႅင်းတီႈႁဝ်းၶႃႈလႄႈ ႁဝ်းၶႃႈတေပူၼ်ႉလႆႈ ပႄႉလႆႈယူႇၶႃႈဢေႃႈ။ လွင်ႈတၢင်းဢၼ်တေလႆႈသူးတွင်း ယွၼ်းမင်ႇၵလႃႇတၢင်းလီ တီႈၽြႃးပဵၼ်ၸဝ်ႈၼၼ်ႉ တေလႆႈႁဵတ်းႁိုဝ်သူးတွင်းၼႆၵေႃႈ မၢင်ၽဝ်ႇမၢင်ပွၵ်ႈ ဢမ်ႇပေႃးႁူႉလီ။ ၸွင်ႇတေလႆႈမႄးႁႅၼ်း မွၵ်ႇယႃႈၶဝ်ႈတႅၵ်ႇၶႃႈႁိုဝ်၊ ၸွင်ႇတေလႆႈမႄးႁႅၼ်းတၢင်းလူႇတၢင်းတၢၼ်းသေလႄႈ ၸင်ႇလႆႈသူးတွင်းႁိုဝ်။ ၼင်ႇႁိုဝ်တေလႆႈတၢင်းဢၼ်သူးတွင်းၼၼ်ႉ တေလႆႈၵႂႃႇၽိတ်း တေလႆႈၵႂႃႇပၢင်း ၽႂ်မႃးသူးတွင်းပၼ်ႁဝ်းၼႆၵေႃႈ မၢင်ပွၵ်ႈ မၢင်ၽဝ်ႇ ႁဝ်းၶႃႈဢမ်ႇပေႃးႁူႉလီ။ ပီႈၼွင်ႉၶဝ်ဢိူၺ်း ႁဝ်းၶႃႈၵူႈၵေႃႉၵူႈၵူၼ်း ၽႂ်လႂ်ၽႂ်သေဢမ်ႇဝႃႈ ပေႃးၶႂ်ႈသူးတွင်းၸိုင် သူးတွင်းယွၼ်းႁင်းၽႂ်ႁင်းမၼ်းလႆႈယူႇၶႃႈ။ ႁဝ်းၶႃႈ ဢမ်ႇလူဝ်ႇၵႂႃႇၽိတ်းၵႂႃႇပၢင်း ၵေႃႉၼၼ်ႉၵေႃႉၼႆႉ မႃးသူးတွင်းပုၼ်ႈႁဝ်း၊ ႁဝ်းသူးတွင်းႁင်းၵူၺ်းႁဝ်းၵေႃႈ လႆႈယူႇၶႃႈဢေႃႈ။ ပေႃးဝႃႈႁဝ်းၶႃႈၶႂ်ႈၵူၼ်းမူတ်းၸၢင်ႇ မိူၼ်ၸိူင်ႉၼင်ႇသြႃႇတေႃႇၶဝ် ၵူၼ်းယႂ်ႇၵူၼ်းလူင်ၶဝ်ၸိူဝ်းၼႆႉ သူးတွင်းပုၼ်ႈႁဝ်းၶႃႈၼႆၵေႃႈ လႆႈယူႇၶႃႈ။ မိူၼ်ၸိူင်ႉၼင်ႇ ၵူၼ်းမူတ်းၸၢင်ႇသူးတွင်းၸိုင် ၽြႃးပဵၼ်ၸဝ်ႈ ယိင်ႈၶႅၼ်းတေထွမ်ႇဢဝ်ၶဝ်လႄႈ ႁဝ်းၶႃႈၵိုင်ႇလီၽိတ်ႈပၢင်းႁႂ်ႈၶဝ်သူးတွင်းပုၼ်ႈႁဝ်းၶႃႈယူႇဢေႃႈ။ ၼႂ်းဝၼ်းၼၼ်ႉသေၵေႃႈ ႁဝ်းၶႃႈမီးဢၶႂၢင်ႉ တႃႇတေသူးတွင်းႁင်းၵူၺ်းႁဝ်းၶႃႈယူႇၶႃႈ။ သူးတွင်းမိူဝ်ႈလႂ်ၵေႃႈလႆႈ၊ သူးတွင်းၵႃႈတီႈၵေႃႈလႆႈ။ ႁဝ်းၶႃႈဢမ်ႇလူဝ်ႇမႄးႁႅၼ်းသင်ၶႃႈ။ ဢမ်ႇလူဝ်ႇဝႃႈ လူဝ်ႇမႄးႁႅၼ်း မွၵ်ႇယႃႈၶဝ်ႈတႅၵ်ႇ၊ လူဝ်ႇမႄးႁႅၼ်းတၢင်းလူႇၸိူဝ်းၼႆႉ၊ တၢင်းလူႇၵေႃႈဢမ်ႇလူဝ်ႇ၊ မွၵ်ႇယႃႈၶဝ်ႈတႅၵ်ႇၵေႃႈဢမ်ႇလူဝ်ႇ၊ ငိုၼ်းၶမ်းၵေႃႈဢမ်ႇလူဝ်ႇသင်ၶႃႈ။ ႁဝ်းၶႃႈဢမ်ႇလူဝ်ႇမႄးႁႅၼ်းသင်၊ ႁဝ်းၶႃႈသူးတွင်း ယွၼ်းမင်ႇၵလႃႇ ၵႃႈတီႈလႂ် မိူဝ်ႈလႂ်ၼႆၵေႃႈလႆႈၶႃႈ။ ၵႃႈတီႈၼႂ်းလုၵ်းၼႂ်းၶၢၼ်း ၼႂ်းႁူၺ်ႈၼႂ်းထိူၼ်ႇ ၼႂ်းၵၢၼ်ၼႂ်းၵျွင်း ၼွၼ်းယူႇ ၼင်ႈယူႇ လုၵ်ႉယူႇ ၵႂႃႇယူႇ ႁဵတ်းယူႇ ၵိၼ်ယူႇၵေႃႈ ႁဝ်းၶႃႈသူးတွင်းတီႈၽြႃးပဵၼ်ၸဝ်ႈလႆႈယူႇၶႃႈ။ ၶိင်ႇၼႃႇလီႇမိူဝ်ႈလႂ်ၵေႃႈလႆႈၶႃႈ၊ ၶိင်ႇၵၢင်ဝၼ်းၵၢင်ၶိုၼ်း မိူဝ်ႈလႂ်ၵေႃႈ ႁဝ်းၶႃႈသူးတွင်းတီႈၽြႃးပဵၼ်ၸဝ်ႈလႆႈယူႇၶႃႈ။ ၽြႃးပဵၼ်ၸဝ်ႈဢမ်ႇငဝ်ၼွၼ်း၊ ၽြႃးပဵၼ်ၸဝ်ႈဢမ်ႇလိုဝ်ႈဢမ်ႇသဝ်း၊ ၽြႃးပဵၼ်ၸဝ်ႈထွမ်ႇငိၼ်းၵႂၢမ်းသူးတွင်း ၵူႈၵေႃႉၵူႈၵူၼ်း ၵမ်းလဵဝ်ယူႇၶႃႈယဝ်ႉ။ ယွၼ်းမိူဝ်ႈလႂ်ၵေႃႈလႆႈၶႃႈ။ ၽြႃးပဵၼ်ၸဝ်ႈပၼ်ဢၶႂၢင်ႉႁႂ်ႈႁဝ်းၶႃႈယွၼ်းၵႃႈတီႈမၼ်းၸဝ်ႈယူႇၶႃႈဢေႃႈ။ ႁဝ်းၶႃႈၵူၺ်းလူဝ်ႇမႄးႁႅၼ်းႁူဝ်ၸႂ်ႁဝ်းၶႃႈၵူၺ်းယဝ်ႉ။ မႄးႁႅၼ်းႁူဝ်ၸႂ်လီလီသေလႄႈ ႁဝ်းၶႃႈထုၵ်ႇလီၵၢဝ်ႇတိူင်ႇသူးတွင်းၵႃႈတီႈမၼ်းၸဝ်ႈယူႇၶႃႈ။ မိူဝ်ႈႁဝ်းၶႃႈသူးတွင်းၼၼ်ႉၵေႃႈ ႁဝ်းၶႃႈတေလႆႈၵၢဝ်ႇထိုင် သူးတွင်းထိုင် ၽြႃးပဵၼ်ၸဝ်ႈ ထႃႇဝရႃႉၽြႃးၶႃႈ။ ပေႃးဝႃႈႁဝ်းၶႃႈၵၢဝ်ႇထိုင် သူးတွင်းတီႈၽြႃးပဵၼ်ၸဝ်ႈ ထႃႇဝရႃႉၽြႃး ယွၼ်းၵူႈၸိူဝ်ႉၵူႈမဵဝ်း ႁဝ်းၶႃႈယုၵ်ႉယွင်ႈယွင်ႈယေႃး မုၼ်ၵုင်ႇမၼ်းၸဝ်ႈယဝ်ႉ ဝႃႈၼႆၸိုင် ႁဝ်းၶႃႈတေလႆႈဝႃႈ ႁဝ်းၶႃႈယွၼ်းသူးတွင်းၸိူဝ်းၼႆႉ ဢိင်ပိုင်ႈၸိုဝ်ႈသဵင် ၼႃႇမမျၢတ်ႈၸဝ်ႈယေႇသု သူလဵဝ်ပႃးလဵဝ်လႄႈ သူးတွင်းၵူၺ်းၶႃႈ။ ႁဝ်းၶႃႈဢမ်ႇသူးတွင်း ဢမ်ႇဢိင်ပိုင်ႈ ၼႃႇမၸိုဝ်ႈသဵင် တၢင်ႇၸိူဝ်ႉတၢင်ႇမဵဝ်း၊ ႁဝ်းၶႃႈၵူၺ်းဢိင်ပိုင်ႈ ၼႃႇမၸိုဝ်ႈသဵင် ၽြႃးၸဝ်ႈယေႇသုလႄႈ ယွၼ်းၶႃႈ။ မၼ်းၸဝ်ႈဝႃႈ ပေႃးဝႃႈႁဝ်းၶႃႈဢိင်ပိုင်ႈ ၼႃႇမၸိုဝ်ႈသဵင် ၽြႃးၸဝ်ႈယေႇသုလႄႈ ယွၼ်းဝႃႈၼႆၸိုင် မၼ်းၸဝ်ႈတေထွမ်ႇငိၼ်းလႄႈ တေပၼ်ၵၢၼ်ႁဝ်းၶႃႈလူဝ်ႇ ဢၼ်ၵိုင်ႇဢၼ်ထိုၵ်ႉၵၼ်တင်းႁဝ်းၶႃႈ ဢၼ်ႁဝ်းၶႃႈယွၼ်းၸိူဝ်းၼၼ်ႉယူႇဢေႃႈ ဝႃႈၼႆၶႃႈ။ လွင်ႈတၢင်းႁဝ်းၶႃႈသူးတွင်းၼၼ်ႉ မိူၼ်ၸိူင်ႉၼင်ႇႁဝ်းၶႃႈလၢတ်ႈတေႃႇၵၼ်တင်းၽြႃးပဵၼ်ၸဝ်ႈယဝ်ႉ။ ႁဝ်းၶႃႈၶႂ်ႈလၢတ်ႈသင်ၵေႃႈလၢတ်ႈလႆႈၶႃႈ။ ႁဝ်းၶႃႈၶႂ်ႈတိူင်ႇၸိူင်ႉႁိုဝ်ၵေႃႈတိူင်ႇလႆႈၶႃႈ။ ႁဝ်းၶႃႈၶႂ်ႈယွၼ်းၸိူင်ႉႁိုဝ်ၼႆၵေႃႈယွၼ်းလႆႈၶႃႈ။ မိူၼ်ၸိူင်ႉၼင်ႇလၢတ်ႈတေႃႇၵၼ်တင်းၽြႃးပဵၼ်ၸဝ်ႈၵူၺ်းၶႃႈဢေႃႈ။ ပဵၼ်ႁဝ်းၶႃႈလၢတ်ႈတိၵ်းတိၵ်းၶႃႈယဝ်ႉ။ ႁဝ်းၶႃႈၶႂ်ႈလၢတ်ႈၼမ်ၵႃႈႁိုဝ် လၢႆၸိူဝ်ႉလၢႆမဵဝ်းၼႆၵေႃႈ လၢတ်ႈလႆႈၶႃႈ။ ၵႂၢမ်းဢၼ်ႁဝ်းၶႃႈဢမ်ႇၶႂ်ႈပိူၼ်ႈငိၼ်းၼႆၵေႃႈ ႁဝ်းၶႃႈလၢတ်ႈပၼ်ၽြႃးပဵၼ်ၸဝ်ႈငိၼ်းၵေႃႈ လႆႈယူႇၶႃႈဢေႃႈ။ ဝၢႆးသေႁဝ်းၶႃႈလၢတ်ႈတေႃႇၽြႃးပဵၼ်ၸဝ်ႈယဝ်ႉ ၵၢဝ်ႇထိုင်သူးတွင်းယဝ်ႉဝႃႈၼႆ ႁဝ်းၶႃႈသမ်ႉၶိုၼ်းလူဝ်ႇထွမ်ႇငိၼ်းၽြႃးပဵၼ်ၸဝ်ႈၶႃႈၼေႃႈ။ ၽြႃးပဵၼ်ၸဝ်ႈမၼ်းၸဝ်ႈသမ်ႉၶိုၼ်းတေလၢတ်ႈတေႃႇႁဝ်းၶႃႈၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇထွမ်ႇငိၼ်း။ တေလႆႈငိၼ်းၸိူင်ႉႁိုဝ်ၶႃႈ ၼႆႉပဵၼ်ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈၶႃႈယဝ်ႉ။ ပေႃးဝႃႈႁဝ်းၶႃႈၽတ်းဢၢၼ်ႇတူၺ်းၵျၢမ်းလိၵ်ႈ ဢၼ်မီးၼႂ်းပပ်ႉတြႃးၽြႃးပဵၼ်ၸဝ်ႈၸိူဝ်းၼၼ်ႉၸိုင် ပဵၼ်ၼုၵ်ႈၵပၢတ်ႈၽြႃးပဵၼ်ၸဝ်ႈၵမ်းလဵဝ်ၶႃႈယဝ်ႉ။ ပဵၼ်ၵႂၢမ်းၽြႃးပဵၼ်ၸဝ်ႈၵမ်းလဵဝ်ၶႃႈယဝ်ႉ။ မၼ်းၸဝ်ႈတေလၢတ်ႈၼႄႁဝ်းၶႃႈ ၼႂ်းပပ်ႉသမ်ႇမႃႇၵျၢမ်းလိၵ်ႈ ဢၼ်ပဵၼ်ၼုၵ်ႈၵပၢတ်ႈၵျၢမ်းတြႃးမၼ်းၸဝ်ႈ မၼ်းၸဝ်ႈတေတွပ်ႇႁဝ်းၶႃႈ တေလၢတ်ႈၼႄႁဝ်းၶႃႈယူႇၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃးၶႃႈ မၼ်းၸဝ်ႈယင်းၶိုၼ်းၼႄပၼ်ႁဝ်းၶႃႈ ႁႂ်ႈႁဝ်းၶႃႈႁၼ်သိုဝ်ႈၼႃႈတႂ်ႈတႃၵမ်းလဵဝ်ယူႇၶႃႈယဝ်ႉ။ မၢင်ၽွင်ႈမၢင်ပွၵ်ႈ မၼ်းၸဝ်ႈယင်းတေလၢတ်ႈၼႄႁဝ်းၶႃႈ ၼႂ်းၼွၼ်းၽၼ်ႁိုဝ် ဢမ်ႇၼၼ်ၵေႃႈ ၼႂ်းႁူႁဝ်းၶႃႈႁိုဝ် ၼႂ်းႁူဝ်ႁဝ်းၶႃႈႁိုဝ် ၼႂ်းၸႂ်ႁဝ်းၶႃႈႁိုဝ်ၼႆၵေႃႈ မၼ်းၸဝ်ႈယင်းတေလၢတ်ႈပၼ်ၼႄပၼ်ႁဝ်းၶႃႈယူႇဢေႃႈ။ ၵႃႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 5 ၶေႃႈ 39 ၼၼ်ႉ မီးဝႆႉဝႃႈ သူသွၵ်ႈႁႃၼႂ်းၵျၢမ်းလိၵ်ႈ ၵွပ်ႈပိူဝ်ႈသူထၢင်ႇသူတၵ်းလႆႈ ထႃႇဝရႃႉဢသၢၵ်ႈ ၵႃႈၼႂ်းၵျၢမ်းလိၵ်ႈၼၼ်ႉဢေႃႈ ဝႃႈၼႆၶႃႈ။ သွၵ်ႈႁႃၼႂ်းၵျၢမ်းလိၵ်ႈ ၵူႈၸိူဝ်ႉၵူႈမဵဝ်း တႃႇတေလႆႈႁူႉ လွင်ႈၸဝ်ႈၽြႃး လွင်ႈတြႃးမၼ်းၸဝ်ႈၵူၺ်းဢမ်ႇၵႃး တႃႇတေလႆႈႁၼ် ၽြႃးၸဝ်ႈမႅတ်ႉတႃႇ ၽြႃးၸဝ်ႈၵေႇၶျွတ်ႈ ၽြႃးၸဝ်ႈႁဵတ်းႁိုဝ် ပၼ်ထႃႇဝရႃႉဢသၢၵ်ႈၵႃႈတီႈၵူၼ်း ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈတေလႆႈႁၼ်ၶႃႈ။ လိူဝ်တွၼ်းၼႃႇသေပိူၼ်ႈ ၵႂၢမ်းဢၼ်သင်ႇသွၼ်သုင်းမႃႉ ဢၼ်ပဵၼ်တြႃးတေႃႇမျၢတ်ႈမၼ်းၸဝ်ႈၼၼ်ႉၵေႃႈ မီးဝႆႉၵႃႈၼႂ်းပပ်ႉၵျၢမ်းလိၵ်ႈ ဢၼ်ဝႃႈ သမ်ႇမႃႇၵျၢမ်းလိၵ်ႈၼၼ်ႉ ၵမ်းလဵဝ်ယူႇၶႃႈယဝ်ႉ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ၸဝ်ႉၼႂ်ဝၼ်းၶမ်ႈ ၶိင်ႇလႂ်သေဢမ်ႇဝႃႈ ႁဝ်းၶႃႈမီးဢၶႂၢင်ႉ တႃႇတေသူးတွင်းလဝ်ႈယွၼ်းတိူင်ႇႁႃၽြႃးပဵၼ်ၸဝ်ႈလႆႈၵမ်းလဵဝ်ၶႃႈ။ ၶိင်ႇလႂ်သေဢမ်ႇဝႃႈ ၸဝ်ႉၼႂ်ဝၼ်းၶမ်ႈ ႁဝ်းၶႃႈလူဝ်ႇၽတ်းဢၢၼ်ႇ ၼုၵ်ႈၵပၢတ်ႈ ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ ဢၼ်ပဵၼ်ပပ်ႉသမ်ႇမႃႇၵျၢမ်းလိၵ်ႈၼၼ်ႉသေလႄႈ ႁႂ်ႈလႆႈႁူႉတြႃးတေႃႇမျၢတ်ႈမၼ်းၸဝ်ႈ မီးဝႆႉၸိူင်ႉႁိုဝ် ဢၼ်ဝႃႈၼၼ်ႉၶႃႈ။ ယႃႇပေလိုမ်းသူးတွင်း ယႃႇပေလိုမ်းၽတ်းဢၢၼ်ႇသမ်ႇမႃႇၵျၢမ်းလိၵ်ႈၶႃႈ။ ႁဝ်းၶႃႈသူးတွင်းမဵတ်ႉတႃႇသူင်ႇထိုင် ပီႈၼွင်ႉတႆး ၽူႈၼွင်ႉမႄႈၼွင်ႉၶဝ်။ ၸိူင်ႉၼၼ် ႁဝ်းၶႃႈလၢတ်ႈတေႃႇၽြႃးပဵၼ်ၸဝ်ႈ ၼႂ်းတၢင်းႁဝ်းၶႃႈသူးတွင်းၼၼ်ႉ ႁႂ်ႈမၼ်းၸဝ်ႈထွမ်ႇငိၼ်းသေလႄႈ ပၼ်မင်ႇၵလႃႇတၢင်းလီ ဢၼ်ႁဝ်းၶႃႈလဝ်ႈယွၼ်းၼၼ်ႉသေၵမ်းၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ႁဝ်းၶႃႈသူးတွင်း မိူဝ်ႈႁဝ်းၶႃႈၽတ်းဢၢၼ်ႇ သမ်ႇမႃႇၵျၢမ်းလိၵ်ႈ ဢၼ်ပဵၼ်ပပ်ႉတြႃးမၼ်းၸဝ်ႈၼၼ်ႉၵေႃႈ ႁႂ်ႈလႆႈႁူႉႁၼ် တြႃးဢၼ်သိုဝ်ႈတေႃႇ တြႃးဢၼ်ထွတ်ႈမျၢတ်ႈ တြႃးၸဝ်ႈၵႄႇၶျွတ်ႈ ၽြႃးၸဝ်ႈယေႇသု ၵူႈၵေႃႉၵူႈၵူၼ်းသေၵမ်း ဝႃႈၼႆ သူးတွင်းမဵတ်ႉတႃႇသူင်ႇထိုင် ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈယူႇၶႃႈ။ ၼႃႇရီႇ သူးတွင်း ဢၼ်လီတွင်းဝႆႉ ဢၼ်ႁႂ်ႈပဵၼ်လူင် လေႃးၵီႇတင်းလၢႆ ၶႃႈဢၼ်ၶႃႈလူဝ်ႇ သူးပၢတ်ႈထၼႃႇ ဢၼ်ႁႂ်ႈလဝ်ႈတႆႈ ပလၢင်ႇသဝ်းတႃႇ ယၢမ်းမိူဝ်ႈတုၵ်ႉၶ တူဝ်ၽေႃႇတိင်ႇငႄႈ ဢပျတ်ႈတိၵ်းယုင်ႈ လႄႈ တၢင်းတူၺ်းမႄး မိူဝ်ႈဝႆႉၶိုၼ်ႈၸူး မိူဝ်ႈၶႅမ်ႉတႃၼၼ်ႉ ၼႃႇရီႇ သူးတွင်း ဢၼ်လီတွင်းဝႆႉ ၼႃႇရီႇ သူးတွင်း ဢၼ်လီတွင်းဝႆႉ ၶႃႈယုမ်ႇ သဝ်းပႆ သႄႇသႃႇ တင်းလၢႆ ဢၼ်ဝႆႉၵႃႈတီႈ ဝႃႈၵဝ်တၵ်းပၼ် တၢင်းလီ တီႈၵေႃႉဢၼ်လဝ်ႈယွၼ်းၼၼ်ႉ ၵွပ်ႈပိူဝ်ႈဢမိတ်ႈ လွင်ႈၵျေးၸူးၸဝ်ႈ ၼင်ႇႁိုဝ် တၢင်းဝႆႉ ၸႂ်ၶႃႈတၵ်းဢဝ် ၶျႃႇတီႇတိၼ်ၸဝ်ႈ တၵ်းပႆမႃးၼႆႉ ၼႃႇရီႇ သူးတွင်း ဢၼ်လီတွင်းဝႆႉ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။